မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ဝူင်ႈၵၢင်ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်ႇၼၼ်ႉ တၢင်းၾၢႆႇဢမေႇရိၵၢၼ်ႇ လႆႈၸႂ်ႉတိုဝ်းၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်းၵႂႃႇ ၸိူင်ႉႁိုဝ်ၵႃႈႁိုဝ်ၽွင်ႈၼႆၼေႃႈ။ လွင်ႈၼႆႉၵေႃႈ လႆႈႁၼ်ပီႈၼွင်ႉႁဝ်းၶႃႈလၢႆလၢႆၵေႃႉ ထၢမ်မႃးၶႃႈၼေႃႈ။ မိူဝ်ႈၼႆႉ ၶႃႈၸၢႆးမွၵ်ႇႁွမ် လႆႈႁၼ်မႅၼ်ႈၶေႃႈမုၼ်းယဝ်ႉၼႆသေလႄႈ တေယွၼ်းဢဝ်မႃးပၢႆးၼႄပၼ်ပီႈၼွင်ႉၶႃႈၵႂႃႇၶႃႈၼေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈလူင်ႉလႅၼ်ႇၶဝ် လႆႈလၢတ်ႈဝႃႈ လွင်ႈဢၼ်ဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်း တင်းၼမ်တင်းလၢႆ ၵႂႃႇၸႂ်ႉတိုဝ်း ၼႂ်းပၢင်တိုၵ်းတီႈပူၼ်ႉမႃးၼၼ်ႉၶႃႈ ၸၢင်ႈႁဵတ်းႁႂ်ႈ မီးတိုဝ်ႉတၢင်းတီႈဢၼ်လီမႆႈၸႂ်ၶႃႈၼေႃႈ။ ၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်း မီးဢမ်ႇပဵင်းပေႃးသင် ၸိူဝ်ႉၼင်ႇဝႃႈ ပေႃႇသီႇမီးမႃး ပၼ်ႁႃပတိၶၢတ်ႈ ပၢင်တိုၵ်းမႂ်ႇထႅင်ႈ ၼႂ်းၶၢဝ်းတၢင်းဢမ်ႇလၢႆပီ တၢင်းၼႃႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ယူႇတီႈတၢင်းၾၢႆႇၶူၼ်ႉၶႂႃႉလဵပ်ႈႁဵၼ်း CSIS ၶဝ်လၢတ်ႈဝႃႈ ၼႂ်းၶၢဝ်းတၢင်း 7 ဝူင်ႈ တီႈပူၼ်ႉမႃး ပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်ႇၼၼ်ႉၼႆ တၢင်းၾၢႆႇဢမေႇရိၵၢၼ်ႇၼၼ်ႉၼႆ လႆႈၸႂ်ႉတိုဝ်းၶိူင်ႈၵွင်ႈၵၢင်ႇၵႂႃႇ တင်းၼမ်ၼႆၶႃႈၼေႃႈ။ ဢမ်ႇဝႃႈတေပဵၼ် ၶိူင်ႈၵွင်ႈၵၢင်ႇပိုတ်းတိုၵ်း မႅၼ်ႈယမ် မႅၼ်ႈတီႈမၼ်းၼႆႉ တီႈဢဵပ်ႇမၼ်းၼႆႉ 45% ယဝ်ႉၼႆၶႃႈ။ ပေႃးဝႃႈမႃးၼပ်ႉသွၼ်ႇဢၼ်မီးဝႆႉ တင်းမူတ်း ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၶိူင်ႈၵွင်ႈၵၢင်ႇ ယိုဝ်းႁဵတ်းႁၢမ်ႈ ဢၼ်မီးၸိုဝ်ႈဝႃႈ THAAD ၼၼ်ႉသမ်ႉ ၸႂ်ႉတိုဝ်းၵႂႃႇယဝ်ႉ မွၵ်ႈၶိုင်ႈၼိုင်ႈၶႃႈ။ ၶိူင်ႈၵွင်ႈၵၢင်ႇႁႄႉၵင်ႈၽေးတၢင်းၵၢင်ႁၢဝ်ၼႆႉသမ်ႉ ၸႂ်ႉတိုဝ်းၵႂႃႇယဝ်ႉ မွၵ်ႈ 50% ၼႆၶႃႈ။ ၶိူင်ႈၵွင်ႈၵၢင်ႇဢၼ်မီးၸိုဝ်ႈဝႃႈ Tomahawk ၼႆၼႆႉသမ်ႉ ၸႂ်ႉတိုဝ်းၵႂႃႇမွၵ်ႈ 30% ယဝ်ႉၼႆၶႃႈ။ ၶိူင်ႈဢၼ်ၼႆႉတႄႉၵေႃႈ မၼ်းပဵၼ်ၶိူင်ႈၵွင်ႈၵၢင်ႇ တၢင်းဝႆးတႅမ်ႇလိူဝ်သေသဵင်ၼႆၶႃႈ။ ယိုဝ်းလႆႈ ၼႂ်းပိုၼ်ႉတီႈ ပေႃးယဝ်ႉၵေႃႈ ႁိူဝ်းတိုၵ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ၶိူင်ႈၵွင်ႈၵၢင်ႇယိုဝ်းတၢင်းၵႆၶႃႈၼေႃႈ JASSM ဢၼ်ၼႆႉသမ်ႉ 20% ၶႃႈ။ ၶိူင်ႈၵွင်ႈၵၢင်ႇ SM-3 လႄႈတင်း SM-6 ၼႆႉသမ်ႉ ၸႂ်ႉတိုဝ်းၵႂႃႇယဝ်ႉ မွၵ်ႈ 20% ၸိူဝ်းၼႆႉၼႆဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ် ထတ်းသၢင်ၼႄဝႃႈ တႃႇတေႁဵတ်းၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်း မႃးတႅၼ်းတၢင်လႆႈ ၶိူင်ႈၵွင်ႈၵၢင်ႇဢၼ်ၸႂ်ႉတိုဝ်းၵႂႃႇ တင်းသဵင်ႈတင်းမူတ်းၼႆႉၼႆ တေလႆႈၸႂ်ႉတိုဝ်းၶိင်ႇၶၢဝ်းယၢမ်းၼႆႉ 4 ထိုင် 5 ပီၼႆၶႃႈဢေႃႈ။ ပဵၼ်သမ်ႉဝႃႈ ဢမေႇရိၵၢၼ်ႇၼၼ်ႉ တေမီးဝႆႉၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်း တေႃႇသူႈတင်းဢီႇရၢၼ်ႇလႆႈသိုပ်ႇၵႂႃႇထႅင်ႈ ဝႃႈၼႆသေတႃႉ ၵူၺ်းၵႃႈဝႃႈ လွင်ႈၶွင်ႉၶမ်တႄႉၵေႃႈ သင်ၸိူဝ်ႉၼင်ႇဝႃႈ ပေႃႇသီႇမီးမႃး ပၼ်ႁႃပတိၶၢတ်ႈတၢင်းၼႃႈၼႆၼႆႉ မၼ်းတေၸၢင်ႈဢမ်ႇပဵင်းပေႃးႁႃႉ သင်ႁႃႉ ႁဵတ်းၸိူင်ႉၼႆဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈမႃးၺႃးၵၼ်တင်း မိူင်းမႁႃႇဢမ်းၼၢတ်ႈ မိူၼ်ၸိူင်ႉဝႃႈ မိူင်းၶႄႇၼႆၼႃႇၼေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉ ပိူၼ်ႈၵေႃႈတူၺ်းၵႂႃႇၵႆၵႆၸိူင်ႉၼႆၶႃႈ။ မိူၼ်ၸိူင်ႉဝႃႈ ပေႃးတၢင်းၼႃႈၼႆႉ မီးပၼ်ႁႃတၢင်းၶႄႇဝႃႈသင်ဝႃႈၸိူင်ႉၼႆၼႆႉ ပိူၼ်ႈၵေႃႈမႆႈၸႂ်ဝႃႈ ၵူဝ်ၶိူင်ႈဝႃႈသင်ဝႃႈၸိူင်ႉၼႆ မၼ်းပဵင်းပေႃးႁဵတ်းၼႆဢေႃႈ။ ၵူၺ်းၵႃႈဝႃႈၼႆ ၸွမ်းၼင်ႇတီႈဢၼ် ၽူႈၶူၼ်ႉၶႂႃႉၶဝ် ၵဵပ်းႁွမ်တွမ်ၸုၶေႃႈမုၼ်းသေၵေႃႈ ပိုၼ်ၽႄႈဢွၵ်ႇမႃးၼၼ်ႉတႄႉၵေႃႈ မၼ်းၵေႃႈပၢႆႈပိူင်ၵၼ်တင်း ဢၼ်ၸွမ်ၸိုင်ႈထရမ်ႉလၢတ်ႈၼၼ်ႉတႄႉတႄႉဝႃႈဝႃႈ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸွမ်ၸိုင်ႈထရမ်ႉတႄႉၵေႃႈလၢတ်ႈဝႃႈ ဢမ်ႇမီးလွင်ႈမႆႈဢူၵ်းမႆႈၸႂ်သင် တႃႇတေၶၢတ်ႇၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်း ဢၼ်ဝႃႈၼႆႉတႄႉ မၼ်းမီးၼႆၼၼ်ႉၶႃႈၼႃႇၼေႃႈ။ ပဵၼ်သမ်ႉဝႃႈ မိူဝ်ႈဢွၼ်ၼႃႈၼႆႉၵေႃႈ ယၢမ်ႈမီးလွင်ႈတိူဝ်းယွၼ်းၽိူမ်ႉငိုၼ်းတိုၼ်း ၼႂ်းတွၼ်ႈၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်းၼႆႉ ဝႃႈၼႆသေတႃႉၵေႃႈယဝ်ႉၼႆၶႃႈ။ တၢင်းၾၢႆႇၸွမ်ၸိုင်ႈထရမ်ႉလၢတ်ႈဝႃႈ ဢၼ်ၸႂ်ႉတိုဝ်းၵႂႃႇၼႆႉ ပဵၼ်လဵၵ်ႉလဵၵ်ႉလွၵ်ႉလွၵ်ႉၵႃႈၼၼ်ႉၵူၺ်း ယင်းမီးထႅင်ႈၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်းၸိူဝ်းၼႆႉ တင်းၼမ်တင်းလၢႆဢေႃႈ မီးဝႆႉထႅင်ႈၼမ်ၼႃႇ ၵဵပ်းဝႆႉယူႇ ႁဵတ်းၸိူင်ႉၼႆဢေႃႈ။ ၾၢႆႇၸွမ်ၸိုင်ႈတႄႉၵေႃႈ ဢွၵ်ႇမႃးလၢတ်ႈၸိူင်ႉၼၼ်ၼႆၶႃႈ။ ပေႃးယဝ်ႉၵေႃႈ ဢွၼ်ၼႃႈတီႈတေပဵၼ်ပၢင်တိုၵ်းၼႆႉၶႃႈၼႃႇ တၢင်းၾၢႆႇၽူႈၼမ်းၾၢႆႇသိုၵ်းၼႆႉၵေႃႈ လႆႈပၼ်ၾၢင်ႉတိူၼ်ထိုင် ၸွမ်ၸိုင်ႈၵႂႃႇယဝ်ႉၼႆၶႃႈဢေႃႈ ဝႃႈ သင်ၸိူဝ်ႉၼင်ႇဝႃႈ ဢဝ်ၶိူင်ႈၵွင်ႈၵၢင်ႇ မၢၵ်ႇမိူဝ်ႈၸိုၼ်းယၢမ်းၵႂႃႇ ပိုတ်ႇပၢင်တိုၵ်း ၵႂႃႇတိုၵ်းၵႂႃႇႁၢင်ႈႁဵတ်းၼႆ ၶၢဝ်းယၢမ်းမၼ်းႁိုင်ႁိုင် ႁဵတ်းၸိူင်ႉၼႆၸႂ်ႈ မၼ်းၵေႃႈတေၸၢင်ႈတိူဝ်ႉၶိူၵ်ႈတေႃႇၶိူင်ႈၵွင်ႈၵၢင်ႇလႆႈမိူၼ်ၵၼ် ႁဵတ်းၼႆဢေႃႈ။ ဢထိၵပိူင်လူင်မၼ်းတႄႉၵေႃႈ မိူၼ်ၸိူင်ႉဝႃႈ ဢမေႇရိၵၢၼ်ႇၶႃႈၼေႃႈ ၵေႃႈသူင်ႇၵႂႃႇၸွႆႈ တၢင်းၾၢႆႇဢိတ်ႇသရေးႁႃႉ ယူႇၶရဵၼ်းႁႃႉ သင်ႁႃႉ လႄႈၸိူဝ်းၼႆႉ ႁဵတ်းၼႆၶႃႈ။ ၸိူင်ႉၼၼ်ၵူၺ်းၵေႃႈၶႃႈ တၢင်းၾၢႆႇၽူႈတႅၼ်းပႃႇတီႇတီႇမူဝ်ႇၶရႅတ်ႉၼႆႉၵေႃႈ ဢမ်ႇႁၼ်လီၸွမ်းလွင်ႈတီႈဢၼ်ပိုတ်ႇပၢင်တိုၵ်းၼႂ်းပွၵ်ႈၵမ်းၼႆႉ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ် ဝႃႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢၼ်မီးဝႆႉၸိူဝ်းၼၼ်ႉ မၼ်းတေယွမ်းၵႂႃႇတိၵ်းတိၵ်းၼၼ်ႉၼႃႇၼေႃႈ။ မၼ်းတေၸၢင်ႈ တိူဝ်ႉၶိူၵ်ႈတေႃႇၶိူင်ႈၵွင်ႈၵၢင်ႇဢၼ်မီးဝႆႉ ပိူဝ်ႈတႃႇၵႅတ်ႇၵင်ႈဝၢၼ်ႈမိူင်းဝႃႈ ပိုၼ်ႉတီႈဢမေႇရိၵၢၼ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆၶႃႈဢေႃႈ။ မိူၼ်ၸိူင်ႉၼင်ႇဝႃႈ မၼ်းၸၢင်ႈမီးၽွၼ်းတုမ်ႉယွၼ်ႈတေႃႇလွင်ႈႁႄႉၵင်ႈဢမေႇရိၵၢၼ်ႇ တၢင်းပွတ်းဝၼ်းဢွၵ်ႇၵၢင် ယဝ်ႉၵေႃႈ တၢင်ႇတီႈတၢင်ႇတၢင်း လၢႆၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN လႄႈ ႁွင်ႈၵၢၼ်ၶၢဝ်ႇ AFP ၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၵေႃႈ ထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈ ပၼ်တၢင်းႁၼ်ထိုင်မႃးလႆႈ ၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢလူဝ်ႇဝႄႈ ၼမ်ႉမၼ်း ဢၼ်ဝႃႈၼႆႉ မၼ်းငၢႆႈငၢႆႈတႄႉၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ယူႇတီႈ ႁိူဝ်းမိၼ်ၶႃႈၼေႃႈ ၵေႃႈပိုၼ်ၽၢဝ်ႇၵိုတ်း 20,000 လႄႇၼႆဝႃႈ တေႃႇပေႃးထိုင်လိူၼ်ထူၼ်ႈ 10 ၼႆႉ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းမၼ်းၵႃႈႁႅင်းၼႃႇဢလႃးၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုၺ်ႈႁပ်ႉသႃႇၼႆၶႃႈ လႆႈပိုၼ်ၽၢဝ်ႇၵိုတ်းလႄႇ လွင်ႈဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်ၼႆႉ တႄႇဢဝ်မိူဝ်ႈဝၼ်းၸၼ်တီႈပူၼ်ႉမႃးသေၵေႃႈ တေႃႇပေႃးထိုင်သဵင်ႈလိူၼ်ထူၼ်ႈ 5 ႁဵတ်းၸိူင်ႉၼႆၶႃႈၼႃႇ။ သၢႆၵၢၼ်မိၼ် တၢင်ႇတီႈတၢင်ႇတၢင်း တူဝ်ႈတၢင်းလူၵ်ႈလုမ်ႈၾႃႉၵေႃႈ မိူၼ်ၵၼ်ၶႃႈ။ မီးလွင်ႈလူတ်းယွမ်း လွင်ႈဢွၵ်ႇၶၢဝ်းတၢင်းမိူၼ်ၵၼ် ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉမၼ်းၼႆႉ မၼ်းၵႃႈႁႅင်းၼႃႇဢလႃးၼၼ်ႉၼႃႇၼေႃႈ။ တႄႇၸဵမ်မိူဝ်ႈပၢင်တိုၵ်း တႄႇပဵၼ်တၢင်းပွတ်းဝၼ်းဢွၵ်ႇၵၢင် မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 တီႈပူၼ်ႉမႃးၼၼ်ႉသေၼႆႉၵေႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇၶၼ်ၼမ်ႉမၼ်း ၼမ်ႉမၼ်းၵႃႈၼေႃႈ။ ၼမ်ႉမၼ်းၼႆႉ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းၵေႃႈ လီသူၼ်ၸႂ်ၶႃႈၼႃႇ။ ပေႃးႁဵတ်းဝၼ်းဝၼ်း ၶႃႈတေလဵပ်ႈႁဵၼ်းတူၺ်းၶႃႈဝႃႈ ၼမ်ႉမၼ်းၼႆႉ မၼ်းၸႂ်ႉတိုဝ်းလႆႈတီႈလႂ်ၽွင်ႈ။ လႆႈႁူႉဝႃႈ ၼမ်ႉမၼ်းတီႈဢၼ်ၶုတ်းဢွၵ်ႇမႃးၼၼ်ႉၶႃႈၼႃႇ ဢလူဝ်ႇ မၼ်းၸႂ်ႉလႆႈၵူႈတီႈၵူႈတွၼ်ႈယဝ်ႉၼႆၶႃႈ။ မၼ်းတေမီးၼမ်ႉမၼ်းမိူၼ်ၼင်ႇ သႅၼ်းၼႆႉၸႂ်ႉတီႈၼႆႈ သႅၼ်းၼႆႉၸႂ်ႉတီႈၼႆႈ ဢၼ်ၼႆႉပဵၼ်သႅၼ်းသႂ်ၼမ်ႉမၼ်းႁိူဝ်းမိၼ် ဢၼ်ၼႆႉသႅၼ်းၼမ်ႉမၼ်းၵႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ ယူးရူပ်ႉၵေႃႈမိူၼ်ၵၼ်ၶႃႈ လႆႈဢဝ်ၼမ်ႉမၼ်းဢၼ်သႂ်ႇႁိူဝ်းမိၼ်ၼႆႉၼႃႇ မွၵ်ႈ 170% ၼႆႉမႃးၼၼ်ႉၶႃႈၼႃႇ။ မိူဝ်ႈလဵဝ်ၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ်ၼမ်ႉမၼ်း မီးဢမ်ႇၵုမ်ႇထူၼ်ႈပဵင်းပေႃး ၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ယူးရူပ်ႉၼႆႉၵေႃႈ ဢဝ်ၼမ်ႉမၼ်းၵမ်ႈပႃႈၼမ်ၼႆႉ လုၵ်ႉမႃးတီႈပွတ်းဝၼ်းဢွၵ်ႇၵၢင်ၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈ။ ဢၼ်တေလႆႈဝႃႈ ယူးရူပ်ႉၼႆႉ ၼမ်ႉမၼ်းဢၼ်သႂ်ႇႁိူဝ်းမိၼ်ၼႆႉ 170% ၼႆႉ ဢဝ်တီႈၼွၵ်ႈမိူင်းမႃး ပေႃးယဝ်ႉၵေႃႈ ၵမ်ႈပႃႈၼမ်ၼႆႉ ဢဝ်မႃးတီႈပွတ်းဝၼ်းဢွၵ်ႇၵၢင် ၶႂ်ႈဝႃႈၸိူင်ႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။